မိူဝ်းလၢတ်ႈတႄႉႁႃႉၼႆႉဢၢႆႈ။ ယၢမ်းၼၼ်ႉ မၼ်းၵေႃႈ ၸင်ႇလႆႈထၢမ်ၸၢႆးသိူဝ်မၼ်းဝႃႈ ၸွင်ႇမႂ်းႁူႉမႃး ဢၼ်ၼႆႉ မီးၵႃႈၶၼ်ၵႃႈႁိုဝ်ၼႆၼၼ်ႉ။ ဢေႈ မၼ်း 30 လၢၼ်ႉငိုၼ်းၶႄႇၵွၼ်ႇၼႆႉၼႃႇ။ ၶႃႈၵေႃႈ 30 လၢၼ်ႉငိုၼ်းၶႄႇၼႆႉ တေဢမ်ႇလႆႈဝႃႈငၢႆႈငၢႆႈတႄႉၼႆႉ။ ႁိူဝ်ႉ ပေႃးၸိူင်ႉၼၼ်ၵေႃႈ မႃးတူဝ်ၼႆႉ ပွင်ႇဝႃႈ ၵႃႈပီႈၸိူဝ်းၼႆႉ။ သိူဝ်မၼ်းၵေႃႈ ၼႄမႃးလၢတ်ႈတီႈၸၢႆးသိူဝ်မၼ်းဝႃႈ ႁဝ်းဝႃႈတႄႉ ၶူဝ်းတွၼ်ႈဢၼ်ၼႆႉ မၼ်းၵႃႈၼႃႇလႃႈ၊ မၼ်းပဵၵ်ႉၵႃႈ ပေႃးပဵၼ်တၢၼ်ႇၼၼ်ႉၶႃႈလူး ပီႈဢဝ်ၶႂ်ႈႁူႉ။ ၸၢႆးသိူဝ်မၼ်းၵေႃႈ ၸင်ႇလၢတ်ႈၼႄၼၢင်းသိူဝ်မၼ်းဝႃႈ မႃးတူဝ်ၼႆႉ မၼ်းၵေႃႈ ဢမ်ႇၸႂ်ႈဝႃႈ ၵႃႈၶၼ်ယႂ်ႇႁေ ၵႃႈႁိုဝ်ၵေႃႈ ပျႃးသွင်ပျႃးၵူၺ်း တွၼ်ႈတႃႇႁဝ်းတႄႉ။ ပီႈဢၢႆႈသူၵေႃႈ မိူၼ်ၵၼ်တင်းပီႈဢၢႆႈႁဝ်းၵူၺ်းၼႃႇ။ ယၢမ်းၼၼ်ႉ ပီႈဢၢႆႈၼၢင်းသိူဝ်မၼ်းၵေႃႈ ၸင်ႇလၢတ်ႈဝႃႈ ဢမ်ႇၸႂ်ႈလၢႆးယွႆႈၼႆႉ၊ ယၢမ်းဢဝ်မႃးၼႆႉ မႃးၵျေႃႉၵဝ်ၼႆႉၵေႃႈၼႆႉ မႃးလႅၵ်ႈၼွင်ႉသၢဝ်ၼႆႉ ပဵၼ်ၵၢၼ်ၼေႃႈ ၵေႃႈမႃးဢဝ်ႁႄႉ။ ၽူႈယိင်းၵေႃႉၼႆႉ ၸင်ႇလၢတ်ႈဝႃႈ သူလူဝ်ႇမႃးၸႅတ်ႈတူၺ်းလီလီၶႃႈဢေႃႈၼႆႉ၊ ၸွင်ႇမၼ်းၸႂ်ႈမႃးၵႃႈၶၼ်ယႂ်ႇတႄႉၵေႃႈ ဢမ်ႇႁူႉ၊ ၵျွင်းၶဝ်ၵေႃႈလၵ်ႉမႃးၵေႃႈ ဢမ်ႇႁူႉ။ ပေႃးသူဢမ်ႇၶႂ်ႈလႆႈၼႆၵေႃႈ ဢမ်ႇပဵၼ်သင် ပေႃးၼႆၵေႃႈ ၵမ်းလူး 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 ႁဝ်းၵေႃႈဢမ်ႇဝႃႈၼၼ်ၵေႃႈသႄႉ။ ၵေႃႈဢမ်ႇလႆႈလၢတ်ႈႁေ ၵမ်းလူးဝႃႈ ၵေႃႈဢမ်ႇလႆႈဢဝ်ၼႆ။ ပေႃးလၢတ်ႈၵႃႈမႃးလႄႈ ၵဝ်တေဢဝ် 30 လၢၼ်ႉၵူၺ်းၶႃႈ ပေႃးၼႆၵေႃႈ။ ပီႈဢၢႆႈၼၢင်းသိူဝ်မၼ်းၵေႃႈ ပဵၼ်ဢၼ်တူၵ်းၸႂ်လူင်ၵႂႃႇ။ ႁိူၺ်း ဢီႈသင်ၼႆႉ ၶိုၼ်ႈၵႃႈမီး 30 လၢၼ်ႉႁႃႉၼႆႉ။ ၶႃႈတေဢမ်ႇလႆႈလၢတ်ႈႁေၵမ်းၶႃႈလူး၊ ပီႈဢၢႆႈႁဝ်းၵေႃႈ လၢတ်ႈၵူၺ်း ဢမ်ႇၸႂ်ႈႁိုဝ်ဝႃႈ ၵႃႈမၼ်းမီး 30 လၢၼ်ႉၼႆၼၼ်ႉ။ ၵဝ်ဝႃႈၼႆ မႃးၸႃႉၼႆႉၼႆႉ ၵႃႈၶၼ်မၼ်း 30 လၢၼ်ႉ။ ၵဝ်ဝႃႈ မႃးမိူဝ်ႈၼႆႉ ၸွင်ႇမၼ်းၸႂ်ႈၸိူင်ႉၼၼ်ၵေႃႈ တေဢမ်ႇႁူႉ၊ တေဢမ်ႇပႆႇလႆႈထတ်းသၢင်တူၺ်းသင် ၵဝ်တေႁူႉ။ ဢဝ်ၵျွင်းမႃးပႅတ်ႉလႅင်ၵူၺ်း ဢမ်ႇႁူႉၵေႃႈ။ ၸိူင်ႉၼၼ် လွင်ႈႁဝ်းတႃႉၵၼ်ၼႆႉ ၵိုတ်းထႅင်ႈပဵၼ်ၼိုင်ႈၶေႃႈ၊ ပႄႉၵဝ်သွင်ၶေႃႈၵူၺ်း။ မႂ်းထၢမ်ဝႃႈ ယႃႇပေၵိူဝ်းလႃႈ တေမႃးယူႇၸွမ်းၼွင်ႉသၢဝ်ၵဝ်လႆႈငၢႆႈငၢႆႈၼႆၼၼ်ႉ။ မႂ်းပႄႉၵဝ်သွင်ၵဵမ်းယဝ်ႉ၊ ၵဵမ်းထီႉသၢမ်ၼႆႉ မႂ်းယႃႇပေၵိူဝ်းလႃႈ မႂ်းတေပႄႉၵဝ်ထႅင်ႈၼႆၼၼ်ႉ။ ၼၼ်ႉသေ ၵဵမ်းထီႉသၢမ်ၵေႃႈ ႁွတ်ႈမႃးထိုင်။ ပီႈႁဝ်းယႃႇပေလၢတ်ႈၶႃႈၼႃႈ ဝႃႈတေလဵၼ်ႈဢၼ်ၼႆႉၵၼ်ၼႆၼၼ်ႉ။ ဢၢႆႈၼႆႉၵေႃႈ မႃးလႆႈၵႂၢတ်ႇတႄႉမၼ်းတႄႉ ဢမ်ႇယၢမ်ႈလဵၼ်ႈလူး ၵူၼ်းဝၢၼ်ႈၼွၵ်ႈၼႆႉ။ ၸွင်ႇသူႁူႉႁိုဝ် ၶဝ်ၼႆႉပဵၼ်ၵူၼ်းဢၼ်လဵၼ်ႈၵတ်ႉၶႅၼ်ႇသေပိူၼ်ႈၼၼ်ႉဢေႃႈ။ ၵေႃႈတေဢမ်ႇယုမ်ႇလႃႈ ဝႃႈမႂ်းတေပႄႉလႆႈထႅင်ႈၼႆၼၼ်ႉ။ ဢၢႆႈၽူႈၸၢႆးၵေႃႉၼႆႉ ၸင်ႇလၢတ်ႈဝႃႈ ၵဝ်တေပၼ်ၾၢင်ႉမႂ်းႁေ တႃႇမႂ်းယၢမ်ႈၵၼ်ႉမိူဝ်ႈလဵဝ်ၼႆႉ တၼ်းၶိုတ်းၶဝ်ႈယၢမ်းဢေႃႈၼႆ။ ယဝ်ႉ ႁဵတ်းၸိူင်ႉၼႆၼႆႉ ၶႂ်ႈဢဝ်ပႄႉပုၼ်ႈၶဝ်ၵူၺ်းဢေႃႈၶႃႈၼႆ။ တႃႇဢမ်ႇယၢမ်ႈလဵၼ်ႈသေပွၵ်ႈ။ ဢိူဝ်ႈ ၼၼ်ႉတႄႉ ပေႃးၶႂ်ႈလႆႈၼွင်ႉယိင်းၵဝ်ၵေႃႈ လူဝ်ႇမေႃလဵၼ်ႈၵူႈလၢႆးဢေႃႈ။